ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ။ တွင်ႉၵေႃႈၸဵမ်ဢဝ် ၶႂ်ႈၵိၼ်ၶဝ်ႈ။ ယွၼ်းငိုၼ်းၶႃႈ ယွၼ်းတၢင်းၸွႆႈလိူဝ်ၶႃႈ။ ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ။ ပႆၵႂႃႇတၢင်း ၵူၼ်းမႃး ယွၼ်းငိုၼ်း တႄႉၼမ်တႄႉၼႃႇ ၼႃႇမႃး။ ထၢမ်မႃးၼႆႉ ၵေႃႈလႆႈၵိၼ်ၶဝ်ႈၼႃႇ။ သူတႃမွတ်ႇတႄႉႁႃႉၼႃႇသူ။ တႃမွတ်ႇမႃးတင်ႈတႄႇလဵဝ်ၵၼ်ၼႃႇ။ ႁႃႉ လီလူပိူၼ်ႈတႄႉပိူၼ်ႈၼႃႇ။ ၵမ်း ဢဝ်ငိုၼ်းဝႆႉၵိၼ်ၶဝ်ႈယဝ်ႉပိူၼ်ႈၼၼ်ႉ။ ဢေႃႈ ၸွမ်းယဝ်ႉၶႃႈ ၸွမ်းယဝ်ႉၶႃႈ ၸွမ်းယဝ်ႉၶႃႈ။ ႁႄႇလူဝ်ႇ တႄႉၵေႃႈ ယွၼ်းငိုၼ်း ၶႃႈ ယွၼ်းငိုၼ်းၶႃႈ။ တေထိုင်ယဝ်ႉၶႃႈ။ ယွၼ်းငိုၼ်းၶႃႈ။ ၵမ်း ၵမ်း ၵမ်း။ ပႆမႃးလႄႈ ယွၼ်းငိုၼ်းၶႃႈ။ ဢၼ်ၼႆႉမၼ်းၼႃႇလီႇလူတ်ႉလဵၵ်ႉၶွင်မီးၵႃႈၶၼ်ၼႃႇၼႆႉ။ ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ။ မႃးယႃႇမႃးယိပ်းတိၼ်ၶဝ် မႃးလႄႈ ၶူင်ႇမႃးလူး ၶႂ်ႈလႅပ်ႈငႅပ်ႈ။ ၶႂ်ႈမႃးၸပ်းၵူၼ်ႇၵေႃႈမူတ်းယဝ်ႉ။ ၵမ်းလႄႈ ႁႅင်းမႃးၵႂႃႇဝႆႉ။ ႁႄႇလူဝ်ႇ တႄႉၵေႃႈ။ ၼႆႉၵေႃႈၽၢတ်ႇ။ ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ။ ႁိူဝ်း မိူဝ်ႈၼႆႉပဵၼ်မႆႈယႃႈၼႆမႃး။ ယွၼ်းငိုၼ်းၶႃႈ ယွၼ်းငိုၼ်းၶႃႈ။ ထႅဝ်ၼႆႉမီးၵူၼ်းယွၼ်းၼႆမႃး။ လႆႈၵိၼ်ၶဝ်ႈမႃးလၢႆဝၼ်းၼေႃႈၼႆႉ ယွၼ်းငိုၼ်းၶႃႈ။ ၼႆၶႃႈ ပီႈ။ ၵူၼ်းၼႆႉ ယိၼ်းၶႃႈ ယိၼ်းၸူမ်းၶႃႈ။ လႆႈၵိၼ်ၶဝ်ႈမႃးလၢႆဝၼ်းၼေႃႈၼေႃႈ။ မိူဝ်ႈၼႆႉ ၵၢမ်ႇဝႆႉလီၵႄႈၼႆႉ မီးၵူၼ်းသိုဝ်ႉၽူင်းပၼ်ဝႆႉၼႆႉ။ ၸႂ်ႈယူႇ ဝၼ်းသိုဝ်ႉဝၼ်းၵဝ်ႇယူႇ။ မၼ်းဝၢင်းတေႃႇၼႃႈ ဝႆႉၼႆႉၵေႃႈပဵၼ် မၼ်းတွင်ႈပဵၼ်တၢင်းဝႆႉၵႂႃႇ။ ပေႃးၼၼ် မၼ်းဝၢင်းတေႃႇၼႃႈဝႆႉ မၼ်းပဵၼ်တၢင်းဝႆႉ ပႅဝ်ၵဵပ်းဝႆႉလီလီၶႃႈၼႃႈ။ ပေႃးဝႃႈဝႆႉႁဝ်းလူဝ်ႇၸႂ်ႉသင်ၵေႃႈ ဢဝ်ၵႂႃႇၶၢႆလႅၵ်ႈငိုၼ်းလႆႈလၢႆမိုၼ်ႇယူႇၶႃႈ။ ဢေႃႈ ဝႃႈၼၼ်ၼႃႇ။ ဢေႃႈၶႃႈ ၵဵပ်းဝႆႉလီလီၶႃႈၼႃႈ ဝႆႉၼႃႈ ၶႃႈလႆႈၵႂႃႇတၢင်းဢဝ်ဢႃႈ။ ဢေႃႈၶႃႈ ဢေႃႈၶႃႈ။ ၵူၼ်းလီလီ တိုၵ်ႉမီးႁဝ်းမႃး။ ဢၼ်ၼႆႉ လႆႈၽၢၼ်ႇၼႃႇ ဢၼ်ၼႆႉ။ မႂ်ႇသုင်ၵူႈၵေႃႉၶႃႈ တီႈမႃးပႂ်ႉသမ်ၼၵ်ႉငၢၼ်းမိူဝ်ႈၼႆႉၶႃႈၼေႃႈ။ လႄႈၵေႃႈ တၢင်းပေႃးရိသတ်းႁဝ်းၼႆႉ တေႁပ်ႉၵူၼ်းၵေႃႉလဵဝ်ၵူၺ်း ၼႂ်းၵၢၼ်ႁဵတ်းၵၢၼ်ၼေႃႈ။ လႄႈၵေႃႈ ပေႃးရိသတ်းႁဝ်းၼႆႉ တေမီးပူတ်ႉထူတ်းသွပ်ႇပၼ်ၵူႈၵေႃႉၼႆၶႃႈၼေႃႈ။ ဢၼ်လဝၢင်ႇပႂ်ႉၼႆႉ ၶၼူမ်ၼႆႉ ပဵၼ်တၢင်းၵိၼ်လဵၼ်ႈၶႃႈၼေႃႈ။ ၵိၼ်ပႂ်ႉတၢင်းပူတ်ႉထူတ်းသွပ်ႇလႆႈၶႃႈ။ ပႆသင်ၼႆႉ ၵူၼ်းသူၼႆႉ မႂ်းတူဝ်မႂ်းၼၼ်ႉ ၵူၼ်းၵေႃႈၵုမ်ႇ မဵၼ်ၵေႃႈမဵၼ် မၼ်းၵေႃႈ ဢၼ်လႂ်ၵေႃႈၵႂႃႇပေႃး။ ၼႆႉ ၶၼူမ်ၼႆႉ မၼ်းပႆႇတႃႇၵူၼ်းၽၢၼ် ၸိူဝ်းၵူၼ်းသူၼ်ယၢင်ႇမၼ်းၼႃႇ ဢမ်ႇလီၵိၼ်လူး ပႆႇတႃႇၵူၼ်းလူၺ်းၸိူင်ႉၼၼ်ၼႃႇ။ ဢေႈ ၵမ်းၶႃႈပႄႇ။ တိူဝ်ႉလီၵႂႃႇ။ ဢၼ်ၼႆႉပဵၼ်တႃႇႁင်းၶႃႈ ပႄႇၵေႃႈဝႆႉၵိၼ်ၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ၼႆႉတေပႆသႂ်ႇၵွၼ်ႇ။ ႁဝ်းတၢင်းပေႃးရိသတ်းႁဝ်း လႆႈတူၺ်းၶေႃႈမုၼ်းၵူႈၵေႃႉၶႃႈၼေႃႈ။ တၢင်းပေႃးရိသတ်းႁဝ်း တေႁပ်ႉၵူႈၵေႃႉၶဝ်ႈႁဵတ်းၵၢၼ်ၶႃႈၼႃႈ။ ဝၢင်းမႂ်းငွမ်းတိုၼ်းလႆႈ တႄႉၶႃႈ။ ၼႂ်းသွင်ၼႆႉ မီးသင်ၶႃႈ ပေႃးၼၼ်။ ၼႂ်းသွင်ၼႆႉ တေမီးၼႃႈၵၢၼ်ၵူႈၵေႃႉၵေႃႉၶႃႈၼေႃႈ တီႈဢမ်ႇမိူၼ်ၵၼ်ၼႆၶႃႈၼႄႈ။ ပိုတ်ႇတူၺ်းၶႃႈလႄႈ။ ၸၢႆးယုမ်ႉ ႁဝ်းတေပၼ်သူၵႂႃႇပဵၼ်ၵူၼ်းလႄႇတၢင်ႇမိူင်း ပဵၼ်ၵူၼ်းၵႃႉသိုပ်ႇၵၢၼ်ပၼ်ႁဝ်း။ ၸၢႆးသၢၼ်း သူတေလႆႈတႃႇဝုၼ်ႇ ပဵၼ်ၵူၼ်းသူင်ႇၶွင်ပၼ်ပေႃးရိသတ်းႁဝ်း။ ယဝ်ႉ ၸၢႆးလူႇ သူတေလႆႈတႃႇဝုၼ်ႇ သူတေလႆႈပဵၼ်ၵူၼ်းဢၢပ်ႇၼမ်ႉမႃ မီးၸဝ်ႈမီးၶွင်။ ဢီႈသင်ၶႃႈၼႆႉ ႁဵတ်းသင်ၶႃႈလႆႈပဵၼ်ၵူၼ်းဢၢပ်ႇၼမ်ႉမႃလႃႇ။ ၶႃႈၶႂ်ႈၵႂႃႇလႄႇတၢင်ႇဝၢၼ်ႈတၢင်ႇမိူင်း ၵူႈၵုမ်ႇၵူႈလိၼ် ၽႂ်ၶႂ်ႈႁဵတ်းမၼ်းၼၼ်ႉ ဢႃႇယုမႃးလႅၵ်ႈၵၼ်။ မႂ်းယႃႇယုင်ႈ ၵႅၵ်ႉၼႆႉၵေႃႈ မႃးႁၢမ်ႈမႂ်းၵမ်းၵႂႃႇ။ ႁႃႉ ၽႂ်ၶႂ်ႈဢၢပ်ႇၼမ်ႉမႃမႃးႁူႉ ႁဵတ်း။ ၼႆႉ ၶိူဝ်သွင်ၵေႃႉ မီးတၢင်းဝူၼ်ႉဢိတ်းၼိုင်ႈလႄႈ ႁဝ်းမီးၵၢၼ်ႁဵတ်းၵေႃႈလီယဝ်ႉၼႃႇ။ တေႁိမ်ၵၼ်ႁဵတ်းသင်လႃႇ။ မိူဝ်ႈၼၼ်ႉၵေႃႈမႃး ပိူၼ်ႈႁႃလႅၵ်ႈၵၼ်။ လႆႈၵႂႃႇ လႅၵ်ႈၵေႃႈလႅၵ်ႈ ဢိူဝ်ႈ။ ၼႆႉ ပီႈဢၢႆႈတူၺ်း ၵူၼ်းငိူဝ်ႈမၼ်းၼႆႉ ပီႈဢၢႆႈတဵၵ်းတႅဝ်ၶဝ်ႁဵတ်းၵၢၼ်ၸွမ်းႁႃႉၼၼ်ႉ မၼ်းပဵၼ်လၢႆးမိူၼ်ၼၼ်။ ၶႃႈဝူၼ်ႉတႄႉဝႃႈ ၵွပ်ႈႁဝ်းၶတ်းၸႂ်ႁဵတ်းၵၢၼ်ၵူၺ်း လွင်ႈလီလီမၼ်းၵေႃႈ တိုၼ်းတေၶဝ်ႈမႃးယူႇၵူၺ်းၶႃႈ။ ဢၢႆႈႁႃႈၼႆႉ မၼ်းတူၺ်းၸိူင်းတႆးဝၼ်းၼွၵ်ႈၵၼ်ၼႃႇၼၼ်ႉ ငိူဝ်ႈငိူဝ်ႈမႃး။ ဢေႃႈၶႃႈ ပေႃးၵူႈၵေႃႉပွင်ႇၸႂ်ၵေႃႈ ၶႃႈတေမီးလွင်ႈထႅမ်လၢတ်ႈပၼ်ထႅင်ႈၼိုင်ႈလွင်ႈၶႃႈၼေႃႈ။ ပိုတ်ႇတူၺ်းလင်သွင်ႇၶႃႈၼႆႉ။ ဢမ်ႇၽၢၼ်ႇ ဢီႈသင်ဢႃႈၼႆႉ ဢီႈပဵၼ်လႆႈၼႆမႃး။ ၵေႃႈဝႃႈ ၵွပ်ႈပိူဝ်ႈမၼ်းလႆႈလွင်ႈလႄႈ ၽႂ်ႁႂ်ႈဢဝ်ၽၢၼ်ႇ မႂ်းတူၺ်းၶွင်ၵဝ်ၼႆႉ သင်ၼၼ်ႉဢမ်ႇၽၢၼ်ႇ။ မႂ်းၵေႃႈတွင်းမႂ်းၼႆႉၼႃႇ ဢၢႆႈၵူၼ်းယွၼ်းမိူဝ်ႈၵၢင်ၼႂ်ၼႆႉ။ ဢၢႆႈၵူၼ်းသူၼ် ၵူၼ်းသူၼ် ၵူၼ်းသူၼ်ၸႃႉ မႃးသင်။ ၶိူဝ်းတေမႃးတူၵ်းၸႂ်ဢီႈသင် ၸိူင်ႉႁိုဝ်ၵေႃႈ ၶိူဝ်းတေဢမ်ႇလႆႈႁဵတ်းၵၢၼ် ၼႂ်းပေႃႇရိသတ်းႁဝ်းၼႆႉယူႇယဝ်ႉ။ ၵူၼ်းတီႈလႆႈႁဵတ်းၵၢၼ်ၵေႃႈ မီးဢၢႆႈသၢၼ်းၵေႃႉလဵဝ်။ ဢၢႆႈလူႇ ငိုၼ်းတီႈမႂ်းဢဝ်ၵႂႃႇ ငိုၼ်းၵဝ်ၼႃႈၵႆႈၼၼ်ႉ ပဵၼ်ငိုၼ်းပွမ်ၵူၺ်း ဢမ်ႇၸႂ်ႈငိုၼ်းတႄႉ။ ဢၢႆႈယုမ်ႉၵေႃႈ ၼႃႇလီႇတီႈမႂ်းဢဝ်ၵႂႃႇ ၼႃႇလီႇၵဝ်ၼၼ်ႉ ၵဝ်သိုဝ်ႉမႃးၸွမ်းၶၢင်ႈတၢင်းဝႆႉ ဢမ်ႇမီးၵႃႈၶၼ်သင်ၼၼ်ႉ။ မိူဝ်ႈလဵဝ်ၼႆႉ ၵူၼ်းလၵ်းလႅမ်တႄႉ မီးၼမ်ၼႃႇ၊ တႄႇဝႃႈ ၵူၼ်းလၵ်းလႅမ်တႄႉ မီးၼမ်ႉၸႂ်သိုဝ်ႈယူဝ်း ၸိူဝ်းၼႆႉ ႁႃယၢပ်ႇၼႃႇ မႂ်းၶႂ်ႈႁူႉ။ ၵူၼ်းဢၼ်တီႈႁဝ်းတေႁပ်ႉမႃးႁဵတ်းၵၢၼ်ၸွမ်းႁဝ်းလႆႈၼႆႉ တွင်ႈပဵၼ်ၵူၼ်းတီႈမီးၼမ်ႉၸႂ် ဢီးလူၼိူဝ်ၵၼ် ႁၵ်ႉပႅင်းၼိူဝ်ၵၼ် ၼမ်ႉၸႂ်လီ ၸိူဝ်းၼႆႉ ႁဝ်းၸင်ႇၵွႆႈႁပ်ႉၶဝ်ႈမႃးႁဵတ်းၵၢၼ်ၸွမ်းႁဝ်းလႆႈ။ ဢမ်ႇၸႂ်ႈၵူၼ်းလၵ်းလႅမ်မဵဝ်းလဵဝ် ၸိူင်ႉၼင်ႇၶိူဝ်းသွင်ၵေႃႉၼႆႉ။ ယိၼ်းလီႁပ်ႉတွၼ်ႈ ၸၢႆးသၢၼ်း။ ၸူမ်းဢေႃႈၶႃႈ။